မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 13 လိူၼ်ထူၼ်ႈ 12 ပီ 2025 ပဵၼ်ဝၼ်းသဝ်။ ၼႂ်းတွၼ်ႈၼႆႉ တေဢဝ်ပီႈၼွင်ႉႁဝ်းၶႃႈ ၵႂႃႇထွမ်ႇတူၺ်းၶၢဝ်ႇငၢဝ်းတီႈမိူင်းၶႄႇ။ မိူဝ်ႈလဵဝ်တီႈမိူင်းၶႄႇ မၢင်တီႈမၢင်တွၼ်ႈၼႆႉ မူၺ်တူၵ်းႁႅင်းၼႃႇၼႆၶႃႈ။ ပေႃးယဝ်ႉၵေႃႈ တေလႆႈဝႃႈပဵၼ်မူၺ်တူၵ်းပွၵ်ႈၵမ်းႁႅၵ်ႈ တွၼ်ႈတႃႇၶိင်ႇၶၢဝ်းၵတ်းပီၼႆႉ ဝႃႈၸိူင်ႉၼႆ။ မိူဝ်ႈဝၼ်းထီႉ 12 လိူၼ်ထူၼ်ႈ 12 ပီ 2025 ၼႆႉ ယူႇတီႈႁွင်ႈၵၢၼ်ၶၢဝ်ႇသိၼ်ႇႁူဝ်ႇ လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ တီႈဝဵင်းလူင်ပၵ်ႉၵိင်ႇ ပီႇၸဵၼ်ႇၼၼ်ႉၶႃႈၼႃႇ ႁူပ်ႉထူပ်းၺႃးၽွင်းမူၺ်တူၵ်း တေလႆႈဝႃႈမူၺ်ၽွင်လူင်တူၵ်းလူင်းမႃး ႁဵတ်းၸိူင်ႉၼႆၶႃႈ။ ၾိင်ႈၾႃႉရႃႇသီႇၼႆႉၵေႃႈ ၵတ်းၼႃႇ ၵတ်းတႄႉၵတ်းဝႃႈ ႁဵတ်းၸိူင်ႉၼႆ။ မူၺ်ၽွင်ၼႆႉ တႄႇတူၵ်းတင်ႈတႄႇၽွင်းၵၢင်ၸဝ်ႉၶွင်ဝၼ်းထီႉ 12 ႁဵတ်းၸိူင်ႉၼႆၶႃႈဢေႃႈ။ ယူႇတီႈႁွင်ႈၵၢၼ်ၾၢႆႇၾိင်ႈၾႃႉရႃႇသီႇ တီႈဝဵင်းလူင်ပီႇၸဵၼ်ႇၶႃႈၼေႃႈ ၵေႃႈၶၢတ်ႈလၢမ်းဝႃႈ လၢႆလၢႆပိုၼ်ႉတီႈၼႆႉၶႃႈ တေမီးမူၺ်တူၵ်းၼႆႉ ၼမ်ၼႃႇ ႁဵတ်းၼႆၼၼ်ႉၼႃႇ။ မိူၼ်ၸိူင်ႉၼင်ႇတီႈၾၢင်သၢၼ်းဝႃႈ မိူၼ်ထူဝ်ႇၵူဝ်ႇ ၶျၢင်ႉၽိင် ယဵၼ်းၶျိင် ဝၢႆလူဝ်ႇ လႄႈတင်း မိူဝ်ႉဝိၼ် လႄႈၸိူဝ်းၼႆႉၶႃႈဢေႃႈ။ ဢၼ်ၼႆႉၵေႃႈ ၸၢင်ႈၺႃးမူၺ်ၽွင်လူင်တူၵ်းႁၢဝ်ႈႁႅင်း မၢင်ပိုၼ်ႉတီႈၼႆႉၶႃႈၼႃႇ တေထိုင်ၶၼ်ႈႁၢဝ်ႈႁႅင်း တီႈဝႃႈပဵၼ်လူမ်းလႅင်ႉလူင် မူၺ်ၽွင်တူၵ်း ဢၼ်ဝႃႈၼၼ်ႉယဝ်ႉၼႆၶႃႈဢေႃႈၼႃႇ။ တၢင်းထႆးၶဝ်တေႁွင်ႉဝႃႈ ၽႃႇယုႁိမ ၼႆၶႃႈၼေႃႈ၊ ဢမ်ႇၼၼ်ၵေႃႈ storm snow ၼၼ်ႉၶႃႈၼႃႇၼေႃႈ။ မူၺ်ၽွင်လူင်တူၵ်းတႄႉတႄႉဝႃႈဝႃႈ ႁဵတ်းၸိူင်ႉၼႆၶႃႈဢေႃႈ။ မိူဝ်ႈလဵဝ်ၼႆႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် လၢႆလၢႆပိုၼ်ႉတီႈၼႆႉၵေႃႈ ႁၢင်ႈႁႅၼ်းႁပ်ႉမိုဝ်း ႁင်းၽႂ်ႁင်းမၼ်းၶႃႈၼေႃႈ။ ဢမ်ႇဝႃႈႁၢင်ႈႁႅၼ်းၵိူဝ်ဝႆႉ ဢဝ်ၵိူဝ်မႃးႁူတ်းၸွမ်းသဵၼ်ႈတၢင်းသၢႆတၢင်း ႁဵတ်းၸိူင်ႉၼႆၼႃႇ။ ပေႃးယဝ်ႉၵေႃႈ ႁၢင်ႈႁႅၼ်းလွင်ႈၽွမ်ႉတူဝ်ႈတၼ်း ၵဵဝ်ႇၵပ်းလူၺ်ႈလွင်ႈသဵၼ်ႈတၢင်းသၢႆတၢင်း လႄႈၸိူင်ႉၼႆ ၼင်ႇႁိုဝ်တေၸၢင်ႈလူတ်းယွမ်းလႆႈ ၽေးၵိုင်ႉၵၢင်ႉၼိူဝ်သဵၼ်ႈတၢင်းသၢႆတၢင်း ႁဵတ်းၸိူင်ႉၼႆဢေႃႈ။ ပေႃးဝႃႈမူၺ်တူၵ်းၼႆႉၼႃႇ သဵၼ်ႈတၢင်းလႄႈၸိူင်ႉၼႆ မၼ်းၵေႃႈမိုၼ်ႈႁဵတ်းၼႆၼႆ ပီႈၼွင်ႉၶႃႈ။ ၶေႃႈမုၼ်းၼႆႉၵေႃႈ ၶႃႈလႆႈပိုတ်ႇမႃးတီႈႁွင်ႈၵၢၼ်ၶၢဝ်ႇသိၼ်ႇႁူဝ်ႇဢွၵ်ႇဝႆႉ။ ၵမ်းၼႆႉၶႃႈ တေယွၼ်းဢွၼ်ပီႈၼွင်ႉၶႃႈ မႃးထွမ်ႇတူၺ်းဢိတ်းၼိုင်ႈၼႆၶႃႈၼေႃႈ။ မူၺ်တူၵ်း မူၺ်ၽွင်တူၵ်း ဢမ်ႇၼၼ်ၵေႃႈ ၵႂၢမ်းၼႂ်းပိုၼ်ႉတီႈ ပီႈၼွင်ႉၶႃႈ ႁွင်ႉဝႃႈၸိူင်ႉႁိုဝ်ၶႃႈၼႆ မၼ်းပဵၼ် ၵႂၢမ်းဢင်းၵိတ်ႉတႄႉ ၶဝ်တေႁွင်ႉဝႃႈ snow ၶႃႈၼေႃႈ။ ၵႂၢမ်းထႆးတႄႉၵေႃႈ တေႁွင်ႉဝႃႈ ႁိမတူၵ်း ၼႆၶႃႈၼႃႇ။ ၵႂၢမ်းတႆးႁဝ်းၶႃႈ လူးတင်းပီႈၼွင်ႉၶႃႈ ၶဝ်ႁွင်ႉဝႃႈႁိုဝ်ၼႆၶႃႈၼေႃႈ။ ၶႃႈတႄႉၵေႃႈ တေယွၼ်းၸႂ်ႉၵႂႃႇ မူၺ်ၼေႃႈ မူၺ်ၽွင် မူၺ်ၽွင်တူၵ်း မၼ်းၸင်ႇဝႃႈပဵၼ်ၼမ်ႉၶႅင်လူင်ၼၼ်ႉယဝ်ႉၶႃႈ ၵူႈၵေႃႉ။ ပေႃးဝႃႈဢၼ်မူၺ်ၽွင်တူၵ်းႁႅင်းၼႆၼႆႉ မၢင်တီႈမၢင်တၢင်းၼႆႉၶႃႈၼႃႇ ထိုင်ၶၼ်ႈတီႈထူမ်ႈသဵၼ်ႈတၢင်းသၢႆတၢင်း လႄႈၸိူဝ်းၼႆႉလူးၵွၼ်ႇၼႆၶႃႈၼေႃႈ။ ပေႃးမၢင်တီႈမၢင်တီႈၼႆႉၶႃႈၼႃႇ တီႈမၼ်းၵတ်းႁႅင်းၼႆ လူတ်ႉၵႃးၼႆႉ ၵႂႃႇမႃးပေႃးဢမ်ႇလႆႈၼႆၶႃႈ။ ႁႄႈလႄႈ ၶေႃႈထီႉသွင်ၼႆႉ လူမ်းႁႅင်းၶႃႈ။ ပေႃးဝႃႈမီးလူမ်းၽတ်ႉလူမ်းႁႅင်းႁႄႈၼႆၵေႃႈ ယိင်ႈၶႅၼ်းႁဵတ်းႁႂ်ႈမူၺ်ၼႆႉၶႃႈၼႃႇ ၽႄႈလူင်းၵႂႃႇ လၢႆတီႈလၢႆတၢင်းႁႄႈၼႆဢေႃႈ။ ဢၼ်ၼႆႉၵေႃႈ မီးလွင်ႈတၢင်းယၢပ်ႇၽိုတ်ႇတႄႉတႄႉ တွၼ်ႈတႃႇၵူၼ်းတီႈတေဢွၵ်ႇၶၢဝ်းတၢင်းလႄႈၸိူဝ်းၼႆႉၼႃႇ တူၺ်းဢမ်ႇႁၼ်သဵၼ်ႈတၢင်းသၢႆတၢင်းဝႃႈ ဢမ်ႇသင်ထုၵ်ႇၵေႃႈ ၸၢင်ႈပဵၼ်ၽေးၵိုင်ႉၵၢင်ႉ ၼိူဝ်သဵၼ်ႈတၢင်းသၢႆတၢင်း ႁဵတ်းၸိူင်ႉၼႆဢေႃႈ။ ထႅင်ႈၶေႃႈၼိုင်ႈၼႆႉၵေႃႈ ၼမ်ႉၶႅင်ၼႆႉ တိတ်းၸပ်းဝႆႉၶႃႈၼႃႇ။ မၼ်းၵေႃႈမိူၼ်ၸိူင်ႉၼင်ႇၾူၼ်ၼမ်ႉၶႅင်ၼၼ်ႉၼႃႇၶႃႈၼေႃႈ ၵူႈၵေႃႉ တူၵ်းလူင်းမႃး ႁဵတ်းၸိူင်ႉၼႆၶႃႈၼေႃႈ။ ႁႅဝ်လႄႈၼႆ ႁဵတ်းႁႂ်ႈပိုၼ်ႉၽိဝ်သဵၼ်ႈတၢင်းသၢႆတၢင်းၼႆႉၵေႃႈ မၼ်းပဵၼ်ၼမ်ႉၶႅင် မၼ်းၵေႃႈမိုၼ်ႈၶႃႈၼေႃႈ။ ပေႃးဝႃႈပႆဢမ်ႇသင်ထုၵ်ႇၵေႃႈ မၼ်းၸၢင်ႈလူမ်ႉႁႄႈၼႆ သဝ်ၾႆးၾႃႉၵေႃႈ ထိုင်ၶၼ်ႈၸၢင်ႈလူမ်ႉလႄႈ ၸိူဝ်းၼႆႉၼႆၶႃႈ။ ဢၼ်ၼႆႉတႄႉၵေႃႈ ႁဝ်းၶႃႈမႃးလဵပ်ႈႁဵၼ်းတူၺ်း ၵဵဝ်ႇၵပ်းလွင်ႈဝႃႈ ပေႃးဝႃႈ ထိုင်ၶိင်ႇၶၢဝ်းၵတ်းမႃး မူၺ်ၽွင်တူၵ်း ဢၼ်ဝႃႈၼႆႉ မၼ်းမီးၾၢင်ႁၢင်ႈၸိူင်ႉႁိုဝ်ၼႆၼေႃႈ။ ၵမ်းၼႆႉ ႁဝ်းသမ်ႉမႃးတူၺ်းၽွၼ်းတုမ်ႉယွၼ်ႈၶႃႈ။ ၸၢင်ႈမီးၽွၼ်းတုမ်ႉယွၼ်ႈတေႃႇလွင်ႈဢွၵ်ႇၶၢဝ်းတၢင်း လွင်ႈသဵၼ်ႈတၢင်းသၢႆတၢင်း ၸၢင်ႈပဵၼ်ၽေးၵိုင်ႉၵၢင်ႉလႆႈငၢႆႈ ၵွပ်ႈပိူဝ်ႈဝႃႈသဵၼ်ႈတၢင်းမၼ်းမိုၼ်ႈႁႄႈၼႆၼႃႇ။ မၢင်ပွၵ်ႈၼႆႉ ၵႃးလၢႆလၢႆလမ်းၵေႃႈ ၽႃႇၵႂႃႇ ပလၢတ်ႈၵႂႃႇၺႃးၵၼ်လႄႈ ၸိူဝ်းၼႆႉၼေႃႈ။ ထီႉသွင်ၼႆႉၵေႃႈ ၾႆးၾႃႉလပ်းမွတ်ႇ ၵွပ်ႈပိူဝ်ႈဝႃႈသဝ်ၾႆးၼႆႉ မၼ်းလူမ်ႉၼေႃႈ ယွၼ်ႉဝႃႈ ဢၼ်ပဵၼ်မူၺ်ၽွင်လူင်ၼႆႉ မၼ်းတူၵ်းလူင်းမႃးၵေႃႇမႃးႁၢင်ႈ မႃးတဵင်ႁႅင်းၼႃႇပူၼ်ႉတီႈ ႁဵတ်းၸိူင်ႉၼႆလႄႈ ထိုင်ၶၼ်ႈတီႈ ၾႆးၾႃႉလပ်းမွတ်ႇ သဝ်ၾႆးၾႃႉလူမ်ႉႁႄႈၼႆၶႃႈဢေႃႈ။ ထႅင်ႈတွၼ်ႈၼိုင်ႈၼႆႉၵေႃႈ ၸၢင်ႈမီးၽွၼ်းတုမ်ႉယွၼ်ႈတေႃႇႁိူၼ်းတိုၵ်း လႄႈ ၶူင်းသၢင်ႈပိုၼ်ႉထၢၼ်လႄႈ ၸိူဝ်းၼႆႉၼႆၶႃႈ။ လိူဝ်သေၼၼ်ႉၵေႃႈ ယင်းၸၢင်ႈမီးၽွၼ်းတုမ်ႉယွၼ်ႈတေႃႇလွင်ႈပၢႆးယူႇလီလႄႈ သၢႆၸႂ် ၵူၼ်းဝၢၼ်ႈၵူၼ်းမိူင်းဝႃႈ သတ်ႉတဝႃႇဝႃႈသင်ဝႃႈ ၸိူဝ်းၼႆႉလူးၵွၼ်ႇၼႆၶႃႈဢေႃႈ။ မိူၼ်ၼင်ႇ ဝူဝ်း ၵႂၢႆး မႃႉ ပႄႉ လႄႈ ၸိူဝ်းၼႆႉ ဢၼ်တီႈပိူၼ်ႈလဵင်ႉဝႆႉတီႈမိူင်းၵတ်းၼႆႉၶႃႈၼႃႇ ပေႃးဝႃႈမၼ်းၵတ်းၼႃႇ ၵတ်းႁႅင်းၼႃႇၼႆ ၵတ်းႁႅင်းၵေႃႈ ပေႃးၶႅင်ၵႂႃႇ ႁဵတ်းၸိူင်ႉၼႆၵေႃႈမီးၼႆၶႃႈၼေႃႈ။ မၼ်းမိူၼ်ၸိူင်ႉယူႇၼႂ်းၵႄႈၼမ်ႉၶႅင်ၼၼ်ႉၼႃႇ ၵူႈၵေႃႉ မူၺ်ၼႆႉ ပေႃးဝႃႈမၼ်းတူၵ်းၼႆၵေႃႈ ဢလူဝ်း မၼ်းၵတ်းၼႃႇၼႆၼေႃႈ။ ပေႃးဝႃႈႁဝ်းတူၺ်းၼႂ်းၶလိပ်ႉဝီႇတီႇဢူဝ်ႇ ဢမ်ႇၼၼ်ၵေႃႈ တူၺ်းၼႂ်းၶႅပ်းႁၢင်ႈတႄႉ မိူၼ်ႁၢင်ႈလီလႅပ်ႈၵျေႃႇၼႃႇ ႁဵတ်းၸိူင်ႉၼႆ ဢမ်ႇၸႂ်ႈႁႃႉ။ ၵူၺ်းၵႃႈဝႃႈ ပေႃးဝႃႈႁဝ်းၶႃႈယူႇၼႂ်းပိုၼ်ႉတီႈမၼ်းတႄႉတႄႉၼႆ မၼ်းၵတ်း တ်းၼႃႇၶႃႈၼေႃႈ ၵတ်းတႄႉၵတ်းဝႃႈ သမ်ႉပေႃးၶႂ်ႈၶႅင် မိူၼ်ယူႇၼႂ်းၶျွင်ႈၾရိတ်ႉတူႈယဵၼ် ၸိူင်ႉၼင်ႇႁၼ်ၼႆႉၶႃႈ ပဵၼ်ၼမ်ႉၶႅင်ဢေႃႈသဵင် ပဵၼ်ဝႆႉႁဵတ်းၸိူင်ႉၼႆၼႆၶႃႈဢေႃႈ။ ၶႃႈ ယဝ်ႉၵေႃႈမီးၶၢဝ်ႇငၢဝ်းဝႃႈ ဢၼ်တီႈၼိဝ်းယွၵ်ႉၶႃႈၼေႃႈ ၵေႃႈငိၼ်းဝႃႈ မူၺ်တေတူၵ်းမိူၼ်ၵၼ်ၼႆၶႃႈဝႃႈၼႃႇ မိူဝ်ႈၽုၵ်ႈၼႆႉ ၶႃႈႁဝ်းၵေႃႈဝူၼ်ႉဝႃႈတေပႂ်ႉတူၺ်းၼႆ ၵူၺ်းၵႃႈဝႃႈ ႁမ်ႉဝႃႈတေတူၵ်းၵၢင်ၶိုၼ်းၼႆၶႃႈၼႃႇ။ ဢူဝ်းႁူဝ်း ပေႃးဝႃႈမူၺ်တူၵ်းတႄႉၵေႃႈ မၼ်းတေၵတ်းတႄႉတႄႉဝႃႈဝႃႈၼႆၶႃႈၼေႃႈ။ မိူဝ်ႈလဵဝ်ၼႆႉၵေႃႈ ႁွတ်ႈထိုင်မႃး ၶိင်ႇၶၢဝ်းၵတ်းယဝ်ႉ လၢႆလၢႆပိုၼ်ႉတီႈၵေႃႈ ၵတ်းယဝ်ႉ ႁဵတ်းၸိူင်ႉၼႆၼေႃႈ။ ပီႈၼွင်ႉႁဝ်းၶႃႈ မၢင်ၵေႃႉၵေႃႈ တေမီးၵႂၢမ်းထၢမ်ဝႃႈ ပေႃးဝႃႈမႃးတူၺ်းၾိင်ႈၾႃႉရႃႇသီႇ ၼႂ်းလူၵ်ႈလုမ်ႈၾႃႉၼႆႉ ႁၼ်ထိုင်ဝႃႈတီႈလႂ်မိူၼ်ႁိုဝ်ၽွင်ႈႁႃႉၼႆၼေႃႈ။ ၼႂ်းတွၼ်ႈၼႆႉၶႃႈ တေၶႂ်ႈယွၼ်းလၢတ်ႈဝႃႈ ပေႃးဝႃႈႁဝ်းၶႃႈမႃးတူၺ်းၾိင်ႈၾႃႉရႃႇသီႇ တီႈၼႂ်းမိူင်းတႆးၼႆႉၶႃႈၼႃႇ တေလႆႈဝႃႈၾိင်ႈၾႃႉရႃႇသီႇၼႆႉ လီတႄႉတႄႉၶႃႈဢေႃႈ။ ႁဵတ်းသင်လႄႈဝႃႈၸိူင်ႉၼၼ်ၼႆ ပေႃးဝႃႈႁွတ်ႈထိုင်မႃးၶိင်ႇၶၢဝ်းမႆႈၼႆႉၵေႃႈ မၼ်းမႆႈယူႇၼေႃႈ။ ၵူၺ်းၵႃႈဝႃႈ ႁႂ်ႈမၼ်းမႆႈမႆႈတႄႉတႄႉၼႆႉ မၼ်းပဵၼ်ၼႃႇ။ ပေႃးဝႃႈႁဝ်းၶႃႈမႃးတႅၵ်ႈၼိူင်းတူၺ်း တၢင်းမိူင်းပွတ်းတွၼ်ႈဢႅပ်ႉၾရိၵႃႉၶႃႈၼေႃႈ မိူင်းတီႈဢၼ်ႁႅင်ႈလႅင်ႉႁႅင်းၼႃႇ ဢမ်ႇမီးတူၼ်ႈမႆႉ ၼမ်ႉဝႃႈႁင်ႁဵတ်းၸိူင်ႉၼႆ ဢမ်ႇပေႃးလိူဝ်ၼႆႉ ဢလူဝ်း ပေႃးဝႃႈမႆႈၼႆႉ မၼ်းမႆႈတႄႉမႆႈဝႃႈ မႆႈတႄႉမႆႈဝႃႈ ပိူၼ်ႈၵႃႈၼႆႉ ၼမ်ႉၵေႃႈႁႅင်ႈပႃးထႅင်ႈႁဵတ်းၼႆၶႃႈၼေႃႈ မိူၼ်ၸိူင်ႉၼင်ႇ တၢင်းပွတ်းတွၼ်ႈသူႇမႃႇလီႇယႃႇၼႆႉၶႃႈၼႃႇ ၶဝ်ပေႃးလႆႈပၢႆႈၽေး ၵွပ်ႈပိူဝ်ႈဝႃႈမၼ်းတီႈ တီႈဢၼ်ၶဝ်ယူႇၼၼ်ႉၼႆႉ မၼ်းႁႅင်ႈလႅင်ႉ ႁႅင်ႈၼႃႇ ၼမ်ႉၵိၼ်ၵေႃႈ မီးဢမ်ႇပဵင်းပေႃးလႄႈ ၸိူင်ႉၼႆၼေႃႈ။ မိူၼ်ၸိူင်ႉၼင်ႇမိူင်းႁဝ်းၶႃႈၼႆႉ ပေႃးဝႃႈၶၢဝ်းမႆႈၼႆႉ မၼ်းၵေႃႈမႆႈယူႇၼေႃႈ ၵူၺ်းၵႃႈ မၼ်းၵေႃႈဢမ်ႇထိုင်ၶၼ်ႈတီႈလႆႈဝႃႈ မႆႈမႆႈ သမ်ႉပေႃးယူႇဢမ်ႇလႆႈႁႃႉၼႆႉ ၼမ်ႉၵေႃႈႁႂ်ႈမၼ်းပေႃးႁႅင်ႈ သမ်ႉပေႃးဝႃႈဢမ်ႇမီးၵိၼ်ၼႆၵေႃႈ မၼ်းၵေႃႈဢမ်ႇပေႃးမီးၶႃႈၼေႃႈ။ ၵမ်းၼႆႉ ပေႃးဝႃႈႁဝ်းၶႃႈမႃးတူၺ်းထႅင်ႈ ၶိင်ႇၵတ်းၼႆၵေႃႈ မၼ်းၵေႃႈဢမ်ႇၸႂ်ႈလႆႈဝႃႈၵတ်းၼႃႇ ၵတ်းတႄႉၵတ်းဝႃႈ ၵတ်းသမ်ႉပေႃးၶႅင် ပေႃးႁၢင်ႈၼႆ မၼ်းၵေႃႈဢမ်ႇပဵၼ်ၶႃႈၼေႃႈ။ ၵေႃႈတေလႆႈဝႃႈ ၾိင်ႈၾႃႉရႃႇသီႇၼႆႉ လီတႄႉတႄႉၼႆၶႃႈ။ ဢေႃႈ ၶႃႈတႄႉၵေႃႈ ၶႂ်ႈပၼ်တၢင်းၶတ်းၸႂ်လႄႈ ပၼ်ႁႅင်းၸႂ် ပီႈၼွင်ႉၵူၼ်းတႆးႁဝ်းၶႃႈဝႃႈ ဢူဝ်ႈ ၶႅၼ်းတေႃႈ ၽူမ်ႇၸႂ် ယဝ်ႉၵေႃႈ မီးတၢင်းသိူဝ်းၸွမ်း ၽဝၸၢတ်ႈပၢၼ်ၸဝ်ႈၵဝ်ႇၶႃႈလႃႈၼႆၶႃႈၼေႃႈ။ ၵေႃႈတေလႆႈဝႃႈပဵၼ် ပိုၼ်ႉတီႈတီႈဢၼ်လီတႄႉ ၾိင်ႈၾႃႉရႃႇသီႇၼႆႉ မၼ်းလီၼႃႇၼႆၶႃႈၼေႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၶႃႈၼေႃႈ။ မႂ်ႇသုင်ၶႃႈ။